မႂ်ႇသုင် ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇ တႆးလွတ်ႈလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ RCSS/SSA ၸတ်းႁဵတ်းဝၼ်းလုၵ်ႉၽိုၼ်ႉၵႅတ်ႇၶဵဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 67 ပီ။ မိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 21 လိူၼ်မေႇ ပီ 2025 ပီလိူၼ်ဝၼ်းတႆးႁဝ်းၶႃႈ လိူၼ် 6 လွင်ႈ 10 ၶမ်ႈ လၵ်းၼီႈပီတႆး 2119 ၼီႈ ယူႇတီႈၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈၸတ်းႁဵတ်းပၢင်ၵႅဝ်ႈဝၼ်းလုၵ်ႉၽိုၼ်ႉလႄႈ ပၢင်ဝၢင်းတူင်ႇမွၵ်ႇမွင်ၸႂ် တီႈငဝ်ႈၸိုင်ႈလွႆတႆးလႅင်း ၼင်ႇႁိုဝ်ပေႃးတေပဵၼ်ၵၢၼ်ၶုၵ်းထူပ်းလွင်ႈၽူႈႁတ်းႁၢၼ် ၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ် ဢင်ႇၵႃႇတူဝ်ၶိင်း ၶၢဝ်းယၢမ်းၵၢၼ်လုၵ်ႉၽိုၼ်ႉလႄႈ ၼင်ႇႁိုဝ်ၵူၼ်းမိူင်းတႆး ပေႃးတေဢမ်ႇမေႃလူင်လိုမ်း ဝၼ်းလမ်ႇလွင်ႈၵိုၵ်းပိုၼ်း ဢၼ်ၵူၼ်းမိူင်းၸိုင်ႈတႆး လႆႈတႄႇယိပ်းၵွင်ႈၵၢင်ႇ လုၵ်ႉၽိုၼ်ႉတေႃႇသူႈဢဝ်ၶိုၼ်းမိူင်း ၶွပ်ႈၶူပ်ႇ 67 ပီတဵမ်ၼၼ်ႉၼႆယဝ်ႉ။ ၸွမ်းၼင်ႇၶပ်ႉမၢႆပၢင်ၵႅဝ်ႈမီးၼၼ်ႉသေ ၼႂ်းၶၢဝ်းယၢမ်းၵၢင်ၼႂ် 8 မူင်း သင်ႇၶၸဝ်ႈ ၽူႈယႂ်ႇၵူၼ်းလူင် ပီႈၼွင်ႉၶႅၵ်ႇ ၵေႃႉသိုၵ်းၵေႃႉႁၢၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁွတ်ႈၽႅဝ်ဢဝ်တီႈယူႇ တီႈၵွင်းၽူႈႁတ်းႁၢၼ်မႂ်ႇ ငဝ်ႈၸိုင်ႈလွႆတႆးလႅင်း။ ၶၢဝ်းယၢမ်း 8 မူင်းပၢႆ 10 ၼၼ်ႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး မွၵ်ႇလၢတ်ႈၶေႃႈၵႂၢမ်းသေယဝ်ႉ ယိုၼ်ႈဢၢပ်ႈပၼ်ဝႂ်ယုၵ်ႉယွင်ႈဢဝ်ၵုင်ႇမုၼ်ၽူႈႁတ်းႁၢၼ် ၸိူဝ်းလႆႈၸုၼ်ႉလူႇဢင်ႇၵႃႇတူဝ်ၶိင်းလႄႈ ႁူမ်ႈၵၼ်လူႇတၢၼ်းပၼ် ၵေႃႉသိုၵ်းၵေႃႉႁၢၼ် ၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၶၢဝ်းယၢမ်းလုၵ်ႉၽိုၼ်ႉ ၼႂ်းပီ 2024 ထိုင် 2025 ၼၼ်ႉၼႆယဝ်ႉ။ ဝၢႆးသေၼၼ်ႉ ၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း ႁွင်ႈၵၢၼ်ၵူႈႁွင်ႈၵၢၼ် ပေႃႈမႄႈပီႈၼွင်ႉၵူၼ်းမိူင်း မူႇၸုမ်းၼႂ်းမိူင်းၼွၵ်ႈမိူင်း ဝၢင်းတူင်ႇမွၵ်ႇမွင်ၸႂ်သေယဝ်ႉ ထႆႇၶႅပ်းႁၢင်ႈမၢႆတွင်းႁူမ်ႈၵၼ် ပၢင်ၵႅဝ်ႈဝၼ်းလုၵ်ႉၽိုၼ်ႉ ယဝ်ႉတူဝ်ႈလီငၢမ်းၵႂႃႇယူႇယဝ်ႉ ဝႃႈၼႆၶႃႈဢေႃႈ။ ၼႆႉၵေႃႈ တေပဵၼ်လွင်ႈတူင်ႉၼိုင် ၼႂ်းဝၼ်းလုၵ်ႉၽိုၼ်ႉၵႅတ်ႇၶဵဝ်ၶိုၼ်းမိူင်းၸိုင်ႈတႆး တီႈငဝ်ႈၸိုင်ႈၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လွႆတႆးလႅင်းၼႆၶႃႈဢေႃႈ။ သိုပ်ႇမႃးၼႆႉ ႁဝ်းၶႃႈမႃးတူၺ်းထႅင်ႈ တီႈတၢင်းၼႃႈလိၼ်သိုၵ်းမၢႆ 1 လွႆၵေႃႇဝၼ်းၼႆၶႃႈဢေႃႈ။ ၼႆႉၵေႃႈ တေမီးဝႆႉဝႃႈ ပၢင်ၶုၵ်းထူပ်းၽူႈႁတ်းႁၢၼ် တီႈလွႆၵေႃႇဝၼ်း ၼႂ်းတိုဝ်ႉတၢင်းဝၼ်းလုၵ်ႉၽိုၼ်ႉ ၶွပ်ႈၶူပ်ႇ 67 ပီတဵမ်ၼႆၶႃႈဢေႃႈ။ ဢိင်ၼိူဝ်တိုဝ်ႉတၢင်းဝၼ်းလုၵ်ႉၽိုၼ်ႉၵႅတ်ႇၶဵဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 67 ပီတဵမ်ၼႆႉသေ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 21 လိူၼ်မေႇ 2025 လိူၼ် 6 လွင်ႈ 10 ၶမ်ႈ ပီတႆး 2119 ၼီႈ ၶၢဝ်းယၢမ်းၵၢင်ၼႂ် 8 မူင်း ထိုင် 9 မူင်းၼၼ်ႉ ၸဝ်ႈသိုၵ်းလူင် ၶမ်းၵွၼ်းၸိုၼ်ႈ ၽူႈၵွၼ်းၼႃႈလိၼ်သိုၵ်းမၢႆ 1 ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈဢွၼ်ႁူဝ် ပေႃႈမႄႈပီႈၼွင်ႉၵူၼ်းမိူင်းၵူၼ်းသိုၵ်း တီႈလွႆၵေႃႇဝၼ်း လွႆၵေႃႇမိူင်း လႄႈတင်း ပီႈၼွင်ႉတီႈၸမ်တီႈၵႆ ၼႂ်းမိူင်းၼွၵ်ႈမိူင်း ဝၢင်းတူင်ႇမွၵ်ႇမွင်ၸႂ် ၶုၵ်းထူပ်းထိုင်ၽူႈႁတ်းႁၢၼ် ၼပ်ႉယမ်ထိုင်ၽူႈႁတ်းႁၢၼ် ၽူႈႁၵ်ႉၸိူဝ်ႉၸၢတ်ႈ ၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၽွင်းယၢမ်းသိုၵ်းတိုၵ်းဢဝ်မိူင်းတႆးၵွၼ်းၶေႃ တီႈၵွင်းၽူႈႁတ်းႁၢၼ် ၼႃႈလိၼ်သိုၵ်းမၢႆ 1 လွႆၵေႃႇဝၼ်း မီးၽူႈၶဝ်ႈႁူမ်ႈၵူၼ်းသိုၵ်းဢိၵ်ႇၵူၼ်းမိူင်း ၸမ် 800 ၵေႃႉၼႆၶႃႈဢေႃႈ။ ထိုင်ၼႂ်းၶၢဝ်းယၢမ်း 10 မူင်းၼၼ်ႉသမ်ႉ သိုပ်ႇလူႇတၢၼ်းယၢတ်ႇၼမ်ႉၶွမ်ႈတဝ်ႈ သူင်ႇၵုသူဝ်ႇပၼ် ထိုင်တီႈၽူႈႁၵ်ႉၸၢတ်ႈ ၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ပုၼ်ႈတႃႇဝၢၼ်ႈမိူင်းၸိုင်ႈတႆး တမ်ႈတီႈဝတ်ႉၵေႃႇဝဵင်းဢိၼ်း ဝၢၼ်ႈပဵင်းၽႃႉ လွႆၵေႃႇဝၼ်း ၼႃႈလိၼ်သိုၵ်းမၢႆ 1 RCSS/SSA ၼၼ်ႉၵႂႃႇယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းဝႆႉၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်တီႈ ပီႈၼွင်ႉၽူႈထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းသဵင်ႈယူႇၶႃႈဢေႃႈ။